မိူဝ်ႈၼႆႉ ႁႂ်ႈမီးလွင်ႈၶႂ်ႈလၢတ်ႈၼႆဢိတ်းၼေႃႈ။ တႆးၼႆႉ မႃးဢွၵ်ႇမႃးသႄႉသႄႉႁဝ်းဝႃႈၼၼ်ႉ ပဵၼ်လွင်ႈသင် ၶႂ်ႈထၢမ်တူၺ်းၵႂႃႇ။ ၸၢဝ်းၶိူဝ်းတႆးၼႆႉ ဢွၵ်ႇမႃးသႄႉဝႃႈတိၵ်းတိၵ်းၼၼ်ႉ ပဵၼ်လွင်ႈသင်။ ဝႃႉၼႆႉ ထုၵ်ႇၼီႇထုၵ်ႇၶွတ်ႇသေၼႆႉ တႆးဢႃႈ ယွၼ်းၵိၼ် ယွၼ်းၵိၼ်ယွၼ်းၼိုင်ႈၼႆသေၼႆႉ တႆးဢႃႈ ပဵၼ်ယၢင်ႇႁိုဝ် သေၼႆႉ တႆးၼႆႉ မႃးသႄႉဝႃႉတိၵ်းတိၵ်းၼႆႉ ပဵၼ်လွင်ႈယၢင်ႇႁိုဝ် ၶႂ်ႈထၢမ်တူၺ်းၵႂႃႇၼႆႉ။ ဢွၵ်ႇမႃးၼၼ်ႉၵေႃႈ ဢၢပ်ႈတေၶတ်းလီလီ ဢၢပ်ႈတေႁၢႆႉ ၵႃႈလူဝ်ႇလူဝ်ႇဝႆႉ။ ထၢၼ်ႇဝႃႈ သူၸိူဝ်းၼႆႉ တႆးႁၢႆႉ ဢၼ်ဝႃႈၼၼ်ႉၼႆႉ ၵႂႃႇယိုဝ်းၶိုၼ်းမၢၼ်ႈမိူင်းသေၼႆႉ တႆးလႄႈ မၢၼ်ႈမိူင်းသေၼႆႉ ဢၼ်မၢၼ်ႈၶဝ်ဢုပ်ႉၶျုပ်ႉမႃးသေၼႆႉ တႆးၼႆႉ ဢမ်ႇယိုဝ်းလႆႈ။ ပေႃးသူလၢတ်ႈၼႃႇ ဝိၶျႅတ်ႉလၢတ်ႈၼႃႇ ဝိသီႇၼႃႇ တႆးသေၼႆႉ ဢၢပ်ႈတေၶႅၼ်ႇၼႃႇ သေၼႆႉ တႆးၶဝ်ၼႆႉ။ ပေႃးသေၼႆႉ ၶႅၼ်ႇၼႃႇ တႆးၼႆႉ ၵႂႃႇဢဝ်ၶိုၼ်းမၢၼ်ႈမိူင်းသေလႄႈ ဢၼ်မၢၼ်ႈၶဝ်ဢုပ်ႉၶျုပ်ႉဝႆႉ ဢမ်ႇလိူဝ်။ ဢွၵ်ႇမႃးၼၼ်ႉၵေႃႈ ၵႂႃႇမႃးသႄႉဝႃႉ ဢွၵ်ႇမႃးသူၵေႃႈ မႃးသႄႉ ၵမ်းႁဝ်းဝႃႈ တၢမ်ၵိၼ်ၼမ်ႉၽိတ်းသေၼႆႉ တႆးၶဝ်ဢမ်ႇပေႃးတၢမ်ၵိၼ်ၼႃႇၵေႃႈ ဢဵၼ်ႁႅင်းသေၼႆႉ ပဵၼ်ႁဝ်းၸိူဝ်းၼႆႉ ဝႃႉပၼ်ၼႃႇ သူလႆႈယူႇႁူမ်ႈ ယူႇႁူမ်ႈယူႇငဝ်းဝႆႉၼႆႉ ပဵၼ်ႁဝ်းၸိူဝ်းၼႆႉ ဝႃႉပၼ်ၵူၺ်း သူလႆႈယူႇၵတ်းယဵၼ်သိူဝ်းသႃႇဝႆႉၼႆႉ ပဵၼ်ႁဝ်းဝႃႉၸိူဝ်းၼႆႉ ၸွႆႈသေၼႆႉ တႆးၵူၺ်း ႁဵတ်းမႃးၶႂ်ႈသႄႉသႄႉႁဝ်းဝႃႉၼႆႉ ပဵၼ်လွင်ႈသင်။ ပၢၼ်ၵုင်ႇႁူးၵုင်ႇၼႆႉ သေၼႆႉတႆးၼႆႉ ပဵၼ်သေၼႆႉတႆးၼႆႉ ဢၼ်ႁူးၵုင်ႇမုၼ်ၼႆႉ ဢွၵ်ႇမႃးၼႆႉၵေႃႈ မႃးသႄႉဝႃႉ ဢွၵ်ႇမႃးသူၵေႃႈ မႃးသႄႉဝႃႉၼႆႉ ပေႃးထၢၼ်ႇဝႃႈသေၼႆႉ ၶႅၼ်ႇၼၼ်ႉဝႃႈၼၼ်ႉ ၵႂႃႇယိုဝ်းၶိုၼ်းမၢၼ်ႈမိူင်းသေလႄႈ ပၢၼ်မၢၼ်ႈၶဝ်ယဵပ်ႇႁူဝ်သေၼႆႉသင် တူၺ်းလႃႈ ႁဵတ်းမိူၼ်ၼၼ်ၸိူင်ႉၼႆဝႃႈၼၼ်ႉလူး။ မၢၼ်ႈမိူင်းႁဝ်းၼႆႉမီး သင်ဝႃႈမၼ်းၵႂၢင်ႈသေတႃႉၵေႃႈ မၢၼ်ႈမိူင်းႁဝ်းၼႆႉ ႁဝ်းဢုပ်ႉၶျုပ်ႉလႆႈတူဝ်ႁဝ်းၵူၺ်း မၢၼ်ႈႁဝ်းၵူၺ်း မိူင်းႁဝ်းၵူၺ်း တႆးသေၼႆႉ မီးၵႃႈလႃႈ မၢၼ်ႈမိူင်းသေၼႆႉ တႆးသေၼႆႉ မၢၼ်ႈမိူင်းသေၼႆႉ မၢၼ်ႈၶဝ်ၼႆႉ ပေႃးယဵပ်ႇပႅတ်ႈမူတ်းၼႆႉ သဵင်ၵွင်ႈမၢၼ်ႈၶဝ်တႅၵ်ႇၼႆႉ ၶီသူပေႃးလၢၼ်ၼႃႇ ၵုၼ်သေၼႆႉ သိုၵ်းတႆးၶဝ်ၼႆႉ သေၼႆႉ ၸိူဝ်ႉၶိူဝ်းတႆးၶဝ်ၼႆႉ သဵင်ၵွင်ႈမၢၼ်ႈၶဝ် လၢၼ်မႃး မႃးလႄႈ မႃးလႄႈၼႆႉ ၶီသေၼႆႉ ပေႃးလၢၼ်ၼႃႇ ၵုၼ်သေၼႆႉ ပေႃးပႆၵႂႃႇၼႃႇ ထိုင်ၼႃႇ ၶိူဝ်းဢူႈမႄႈ ပီႈၼွင်ႉၸိူဝ်ႉၶိူဝ်းသေ မီးၵႃႈလႃႈ သေ ဢမ်ႇတၼ်းၵႄႈ ဢမ်ႇတၼ်းတူၺ်းဢႃႈ။ လၢတ်ႈၼႃႈဝႆႉၶႅပ်းၼႆႉ ၶႅၼ်ႇၶႅၼ်ႇၶႅၼ်ႇၼၼ်ႉ ပဵၼ်လွင်ႈသင် သေၼႆႉတႆးၼႆႉ မႃးၶႂ်ႈသႄႉသႄႉဝႃႈၼႆႉ ႁဝ်းဝႃႈၼႆႉ ထုၵ်ႇၼီထုၵ်ႇၶွတ်ႇ သေၼႆႉတႆးဢႃႈ ယွၼ်းၵိၼ်လီ သေၼႆႉတႆး ယွၼ်းၼိုင်ႈလီ သေၼႆႉတႆးၶဝ်ဢႃႈ ဢဵၼ်ႁႅင်း သေၼႆႉတႆးၶဝ်ၼႆႉ မႃးဢဝ်တႄႉဝႃႈ မူတ်းမူတ်းၵၼ်ၼႆႉ မႃးၶႂ်ႈသႄႉ မႃးၶႂ်ႈၼႄ သေၼႆႉ ဝႃႈတိၵ်းတိၵ်းၼႆႉ ၵမ်းဝႃႈ သေၼႆႉ တၢမ်ၵိၼ်ၼမ်ႉၽိတ်း သေၼႆႉတႆး မူတ်းမူတ်းဢႃႈ ဢဝ်ၸိူဝ်ႉၶိူဝ်းသူမူတ်းမူတ်းၵေႃႈ ၶိူဝ်းသူတႆးၼႃႇ ၸိူဝ်းၼႆႉ ဝႃႈဢဝ်မူၺ်ႉမူတ်းၵေႃႈလႆႈ မႃးသႄႉသႄႉ ႁဝ်းဝႃႈတိၵ်းတိၵ်းလႄႈ ႁဝ်းဝႃႈၼၼ်ႉ ထုၵ်ႇၼီထုၵ်ႇၶွတ်ႇ သေၼႆႉသင် မီးယီႈၸႅၼ်ႇၼႆသင်လူၺ်ႈ ႁဝ်းၸိူဝ်းၼႆႉဝႃႈၶဝ်လႃႈ မႃးသႄႉမႃးၼႄဝႃႈတိၵ်းတိၵ်းၼႆႉ တတ်းၶႅၼ်ႇၵေႃႈ ၵႂႃႇဝတ်းပႅတ်ႈမၢၼ်ႈၶဝ်လူး ဢဝ်ၶိုၼ်းမၢၼ်ႈမိူင်းၶဝ်လူး ၼၼ်ႉၵေႃႈ ပဵၼ်ဝႃႈၵေႃႈၸႂ်ႈ ဢဵတ်းဢွၵ်ႇမႃး မႃးလႃႈဝႃႈ မႃးသႄႉဝႃႈၼႃႇ ဝႆႉသီႇၼႆႉတိၵ်းၼႆႉ သွၼ်မႃးပဵၼ်ၵေႃႉၸႂ်ႈႁီသင်လႃႇ ၵေႃႉၸႂ်ႈၸိူင်ႉၼႆ ၵတ်းၶႅၼ်ႇၼႆႉတႄႉၵေႃႈ ဢဝ်ၶိုၼ်းမၢၼ်ႈမိူင်းသေလႃႈ ၵႂႃႇယိုဝ်းမၢၼ်ႈ ၵႂႃႇတိုၵ်းတီႈသိုၵ်းလူး ၵႂႃႇတိုၵ်းမၢၼ်ႈၶဝ်လူး သီႇၼႆႉတႆးၶဝ်ၼႆႉ လွင်ႈသင်လႃႇ မႃးသႄႉႁဝ်းဝႃႈတိၵ်းၼႆႉ သုမ်းဢဝ်ၶိုၼ်းမၢၼ်ႈမိူင်းသေလႄႈ သုမ်းၵတ်းၶႄမၢၼ်ႈမိူင်းသေလႄႈ မႃးသႄႉႁဝ်းဝႃႈတိၵ်းၼႆႉ ပဵၼ်လွင်ႈသင်ဢႃႈ တွင်းဝႆႉလႄႈ သီႇၼႆႉတႆးလႄႈ ၸိူဝ်ႉၶိူဝ်းတႆးမူတ်းမူတ်းၼႆႉ ပေႃးသီႇၼႆႉႁၢႆႉၼႆ ဢဝ်ၶိုၼ်းမၢၼ်ႈမိူင်းသေလႄႈ ဢမ်ႇၸဵမ်ၼၵ်းၵေႃႈ မႃးႁႃမိူင်းဝႃႈၵေႃႈလႆႈ ပဵၼ်လွင်ႈသင် မႃးသႄႉဝႃႈတိၵ်းတိၵ်းၼႆႉ။ 不一点，我不差你。